လုၵ်ႈၵိၼ်သင်ၶႃႈ။ လုၵ်ႈၵိၼ်သင်။ ၵိၼ်ၵႅင်ၶႃႈ။ ၵိၼ်ၵႅင်ၶႃႈ။ ၵႅင်သင်ၶႃႈ။ ၵႅင်တမ်ႈပူၶႃႈ။ ၵႅင်တမ်ႈပူၶႃႈ။ ဢေႃႈ ၽႂ်သိုဝ်ႉမႃးလဵင်ႉလုၵ်ႈ။ ပေႃႈၶႃႈ။ ဢေႃႈ သိုဝ်ႉမႃးလုၵ်ႈၵႃႈႁိုဝ်ၶႃႈ။ 70 ဝၢတ်ႇ။ 70 ဝၢတ်ႇ။ ၸွင်ႇမၵ်ႉၶႃႈ။ ၶႃႈ။ ပဵၼ်သီသင်ၼႆႉ။ သီလိူင်။ သီလိူင်။ ၽႃႇသႃႇဢင်းၵိတ်ႉဝႃႈႁိုဝ် သီသင်။ မႃးၸႂ်ႈ။ သီယႄႇလူဝ်ႇ။ သီယႄႇလူဝ်ႇ ၼႆႉ။ မႄႈထဝ်ႈ ဢႃႇယုၵႃႈၵေႃႈၼႆႉ။ 73။ 73။ ဢေႃႈ 73 ဢေႈ။ ၶဝ်ဝႃႈ 67 ၵႄႈၼႆႉ။ ၸိုဝ်ႈဝႃႈႁိုဝ်ၶႃႈ။ ၼၢင်းၸၢမ်ႇ။ ၼၢင်းၸၢမ်ႇ ယူႇမိူင်းလႂ်။ မိူင်းၵိုင်။ ၵူၼ်းယွင်ႇ။ ယူႇဝၢၼ်ႈလႂ်။ လူင်ယွတ်ႈ။ မိူင်းလႂ် လူင်ယွတ်ႈၼႆႉဢႃႈ။ မီးတၢင်းႁွင်ႇ တၢင်း ယူႇၼႂ်းဝဵင်းဢႃႈ ဝၢၼ်ႈၼွၵ်ႈဢႃႈ။ ဝၢၼ်ႈၼွၵ်ႈ ၼႂ်းဝဵင်း။ ၼႂ်းဝဵင်း။ ပွၵ်ႉသၢမ်။ ပွၵ်ႉသၢမ်။ ဢေႃႈ ပွၵ်ႉသၢမ်ၼႆႉဢႃႈ။ ယူႇလူင်ယွတ်ႈၼႆႉ ႁဵတ်းၵိၼ်ၵၢၼ်သင်ဢႃႈ။ ၼႃး။ မီးၼႃးဢေႈ။ ၶၢႆထူဝ်ႇၽူး ၶၢႆထူဝ်ႇၽူး ၶဝ်ႈလႅင်း။ ဢေႃႈ ႁဵတ်းၵိၼ်ၼႃးၼေႃႈ။ ၶၢႆထူဝ်ႇၽူး ၶဝ်ႈလႅင်းၼေႃႈ။ ဢေႃႈ ဢၼ်ၼႆႉၸိုဝ်ႈသင်ၶႃႈ။ ၸိုဝ်ႈပီႈ ၼၢင်း ဢေႃႈ ပဵၼ်ပီႈၼွင်ႉၵၼ်ယူႇၼႃႇ သွင်ၵေႃႉၼႃႇ။ ဢိူဝ်ႈ ပီႈၼွင်ႉၵၼ်ၼႃႇ။ ဢသၢၵ်ႈၵႃႈႁိုဝ်။ ဢသၢၵ်ႈ 50။ ၸမ်ၸမ်။ 49။ 49။ မိူင်းၼွၵ်ႈၵေႃႈ ယူႇတီႈလဵဝ်ၵၼ်ၼႆႉၼေႃႈ။ ယူႇတီႈလဵဝ်ၵၼ် ယူႇႁိူၼ်းလဵဝ်ၵၼ်ၼႃႇ။ ယူႇဝၢၼ်ႈလူင်ယွၼ်ႇ ၼႃးလူင်တူၵ်း။ ပွၵ်ႉသၢမ် ပွၵ်ႉသၢမ်။ ပွၵ်ႉသၢမ်။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ။ မႃးတူၺ်းလူး။ ဢေႃႈ ယူႇတီႈလႂ်ၼႆႉ ၸိုဝ်ႈသင်ၼႆႉ။ ၸိုဝ်ႈလႂ် လွႆလုၵ်ႈမူးမူးမိူင်းၶႃႈ။ ၸိုဝ်ႈလႂ် လွႆမူး ယူႇတီႈလႂ်ၵေႃႈ။ ယူႇလႂ် လွႆသုင်သုင်ပုၼ်ႉ။ ၼႆႉယူႇလႂ်လႃႇ။ ၸိုဝ်ႈသင်ၶႃႈ။ မႃးၸႂ်ႈ ၸိုဝ်ႈလုၵ်ႈဝႃႈႁိုဝ်။ ၸိုဝ်ႈလၢဝ်ၶႃႈ။ ဢေႃႈ ၸိုဝ်ႈၽူၺ်းလၢဝ်ဢေႈ။ ပဵၼ်ၵူၼ်းယိင်းဢႃႈ ၵူၼ်းၸၢႆးၼႆႉ ၽူၺ်းလၢဝ်ၼႆႉ။ ၵူၼ်းယိင်းၶႃႈ။ ၵူၼ်းယိင်းဢေႈ။ လုၵ်ႈယူႇႁူင်းႁဵၼ်းယဝ်ႉႁႃႉ။ ယူႇၶႃႈ ၼၼ်ႉၼႃႇ။ ႁူင်းႁဵၼ်းမီးတင်းလၢႆပုၼ်ႉ။ တင်းႁူင်းႁဵၼ်းၶႃႈ။ ဢႃႇယုလုၵ်ႈၵႃႈလႂ်ၵႃႈႁိုဝ်။ 3 ၶူပ်ႇ။ 3 ၶူပ်ႇပၢႆ။ ၶူပ်ႇပၢႆလိူၼ်။ ၵႃႈယူႇ။ 2 လိူၼ်ၼႃႇ။ ပၢႆ 2 လိူၼ်ၼႃႇဝႃႈ။ ၸွင်ႇၸႂ်ႈ။ 2 လိူၼ်ၼႃႇ။ ၸိုဝ်ႈပေႃႈဝႃႈႁိုဝ်။ ပီႈၽုၵ်ႇ။ ၸိုဝ်ႈမႄႈ။ ၶမ်းလႃႉ။ ၸိုဝ်ႈမႄႈထဝ်ႈ။ မႄႈထဝ်ႈတၢမ်။ ၸိုဝ်ႈယၢႆးယိင်း။ ယၢႆးယိင်း။ ယၢႆးၶမ်း။ ယၢႆးၶမ်း။ 1 ဝၼ်း သဵင်ႈၵႃႈၶဝ်ႈၼူမ်ၵႃႈႁိုဝ်ဢႃႈ လၢႆဝၢတ်ႇ။ 7 ဝၢတ်ႇၼႆႉ။ ႁႃႉ။ 7 ဝၢတ်ႇၼႆႉ။ သဵင်ႈလၢႆဝၢတ်ႇၵေႃႈ။ ဝႃႈ 70 လႆႈလႃႈ။ လႆႈၵိၼ်ၼူမ်းယူႇႁႃႉ လႆႈၵိၼ်ၼူမ်းၵူႈဝၼ်းယူႇႁႃႉၼႆႉ။ လႆႈၵိၼ်ဢေႈ။ ဢေႃႈ လႆႈၵိၼ်ယူႇၼေႃႈ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ လီ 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 လီ။ မိူဝ်ႈလဵဝ်ၵိၼ်ဢီႈသင်ၼႆႉ။ လႆႈလႄႈ ၵိၼ်တႅင်တမ်ႇပူႇၼႆႉၸႃႉ။ ၵိၼ်တႅင်တမ်ႇပူႇႁႃႉ။ ဢေႃႈ ၸွင်ႇဝၢၼ်ႁႃႉ။ တႅင်တမ်ႇပူႇမဵဝ်းၼႆႉ ၸွင်ႇယၢမ်ႈၵိၼ်ႁႃႉ။ ပွၵ်ႈလႅၵ်ႈၼႆႉၼေႃႈ ပွၵ်ႈဢွၼ်တၢင်းသုတ်းၼႆႉၼေႃႈ။ ဢေႃႈၶႃႈ ၼႆႉၶႃႈ။ ဢူဝ်ႇၶေႇ ပၢႆႉပၢႆႉ။ ယုၵ်ႉမိုဝ်းပၢႆႉပၢႆႉလုၵ်ႈ။ ပၢႆႉပၢႆႉ။